ၶမ်းဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ပေႉယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႂ် ၶမ်းဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ပေႉယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႂ် ၶမ်းဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ပေႉယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႂ် ၶမ်းဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ပေႉယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႂ် ၶမ်းဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ပေႉယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႂ် ၶမ်းဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ပေႉယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႂ် ၶမ်းဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ပေႉယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႂ် ၶမ်းဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ပေႉယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႂ် ၶမ်းဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ပေႉယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸဵၼ်ႇတင်းသဵင်ႈလႂ် ၶမ်းဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ပေႉယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႂ် ၶမ်းဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ပေႉယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႂ် ၶမ်းဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ပေႉယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသူႇရႃႇတင်းသဵင်ႈလႂ် ၶမ်းဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ပေႉယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႇလၢင်ႉ ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၶႃႈပေႃႈမႄႈၸၢင်ႈၽၢၼ် ၶႃႈလုၵ်ႈလၢၼ်ဢမ်ႇမီးသရေႇ ၶႃႈပိုၼ်ႉယႃႈဝႃႈၸေး ၼႄႇပိုၼ်ႉယႃႈဝႃႈၸွတ်ႇ ၶႃဢမ်ႇၶႅင် ယႃႈၶတ်းၼမ်ႉၸဝ်ႈ ၶႃႁၵ်ႉမီးၵူႈမၢၼ်ႈ ၶႃႁၢၼ်ႉမီးၵူႈမိူင်း ၶႃၽၢႆႇၼႃႈ ႁူႉၵႃႈဢမ်ႇမၢၵ်ႈ တၢၼ်ႇၶႃလင် ၶႃႁၵ်ႉယဝ်ႉၸင်ႇၵႆႉ ၽႆးမႆႈယဝ်ႉၸင်ႇလႅတ်ႇ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်းၶႃႈ တေလႆႈသိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်း လႆႈထွမ်ႇတႄႇငဝ်း တေႃႇထိုင်ပၢႆ သျႄးပၼ်ၵူႈမိူဝ်ႈၵူႈဝၼ်း ထွမ်ႇငိၼ်းပိုၼ်ၽႄႈ ၸွႆႈထႅမ်ၵၼ်ၵူႈမိူဝ်ႈၵူႈဝၼ်း ႁူမ်ၸူမ်းႁပ်ႉတွၼ်ႈ တၢင်းလႅင်းၶွင်ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းဢေႃႈ။ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် ၸွႆႈၵၼ်ဢုပ်ႇၵႂၢမ်းတႆးတေႃႇၵၼ် လၢတ်ႈၵႂၢမ်းတႆးတေႃႇၵၼ် ၼႂ်းဝၼ်းမိူဝ်ႈၼႆႉတႄႉ ႁဝ်းၶႃႈ ၶႅၼ်းတေႃႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ၼၼ်ႉ ႁႂ်ႈၸႅတ်ႈၸႅင်ႈ တၢင်းလႅင်းပၢင်ႇ ၵႃႇယ ဝၸီႇ မၼေႃးၵၢမ်ႇႁဝ်း ၸွႆႈၵၼ်ၽိတ်ႈပၢင်းတိူင်ႇၵၢဝ်ႇ သူးတွင်းဢဝ် သဵတ်ႈၸႃႇတြႃး ဢၼ်မီး ပုတ်ႉထ ထမ်ႇမ သင်ႇၶ ရတၼၵႅဝ်ႈၸဝ်ႈ တင်းသၢမ်ပႃး လႆႈထွင်ႇပိူင်ပၼ် ႁႂ်ႈႁဝ်းၶႃႈၼၼ်ႉ မီးၵႃႇယမူတ်းသႂ် ၸႂ်ၸႅတ်ႈၸႅင်ႈ တၢင်းလႅင်းပၢင်ႇ ထွင်ႇပိူင်ပၼ် ပၢၼ်ပဵၼ်ၵူၼ်းႁဝ်း တႃႇယူႇၵႂႃႇၵိၼ်ၵႂႃႇ ႁဵတ်းဢၢင်ႈသၢင်ႈပွင်ၵႂႃႇ ၼႂ်းပၢၼ်ၵူၼ်း ႁႂ်ႈလႆႈလီသေဢွၼ်တၢင်းသေၵဝ်ႇသေလႄႈ ယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇၵၼ် ဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႇထႅင်ႈ ပိၼ်ႇၸသီႇလ ႁႃႈပႃးၸွမ်းၵၼ် မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈၼေႃႈ။ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႇထႅင်ႈ ပိၼ်ႇၸသီႇလ ႁႃႈပႃးၸွမ်းၵၼ် ၵမ်းမႃး ႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈၶႃႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုၵ်ႈဝႃႈ ယႂ်ႇၵႅမ်ႇ ပဵၼ်ၵၢမ်ႇ တုၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸမ်တီႈ ၽလယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ၵႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႇၶုပ်ႉၶဝ်ႇ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝႆႉၼႆႉ ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢမ်းသူႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၼိုင်ႈမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သဟ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ တု Dutiyampi ahaṃ bhante tisaraṇena saha pañcasīlaṃ dhammaṃ yācāmi, anuggahaṃ katvā sīlaṃ detha me bhante. Tatiyampi ahaṃ bhante tisaraṇena saha pañcasīlaṃ dhammaṃ yācāmi, anuggahaṃ katvā sīlaṃ detha me bhante. Āma bhante. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Āma bhante. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထုၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ရတၼၵႅဝ်ႈၸဝ်ႈတင်းသၢမ်ပႃး ၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ႁွတ်ႈပႃႈၽႅဝ် သြႃႇသမႃး ၽူႈၶႅၼ်ႇၽူႈလူင်လႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇလႄႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇၶႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႇၵေႃႈယဝ်ႉ တၢင်းလီတၢင်းၵျႃႉ ၼႂ်းၸၢတ်ႈပၢၼ်ၵူၼ်း လႆႈႁဵတ်းလႆႈႁၢင်ႈ လႆႈသၢင်ႈလႆႈပွင် ၸဵမ်မၼ်း တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ တီႈၽဵဝ်ႈသဵၼ်ႈတၢင်း ႁဵတ်းႁၢင်ႈသၢင်ႈပွင် တႃႇယူႇၵႂႃႇၵိၼ်ၵႂႃႇ ၵၢပ်ႈပၢၼ်ၵူၼ်း ၸၢတ်ႈၼႆႉၸၢတ်ႈၼႃႈ ပီႈၼွင်ႉႁဝ်းၶႃႈ ဝၢႆႇၼႃႈၶဝ်ႈၵၢၼ်ၶဝ်ႈၵျွင်းသေလႄႈ ပၢႆဢမ်ႇပေႃး ထိုင်ၽွင်းယၢမ်းၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉ ႁၢင်ႈႁႅၼ်းၵႃႇယ မူတ်းသႂ်ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ၸွႆႈၵၼ်ဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ႁပ်ႉၶၢမ်ႇတုင်းသုင်သွင်ႇ ထပ်းထႅင်ႈ ပိၼ်ႇၸသီႇလႁႃႈပႃး ၵဵဝ်ႇၸၢၵ်ႈၵျၢမ်ႇမႃႇၶတ်းၸႂ် ၽႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽႂ်ၶႂ်ႈၵေႃႉၼၼ်ႉၵေႃႈတေၺႃး တေႁူပ်ႉထူပ်းထိုၵ်ႇၺႃး ၽႂ်ၵဵဝ်ႇၸၢၵ်ႈၵေႃႉၼၼ်ႉၵေႃႈ တေလႆႈၸဵဝ်းဢွင်ႇ သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် သဵတ်ႈၸႃႇတြႃး ၶႅၼ်းတေႃႈလႆႈထွင်ႇပိုင်ႈပၼ် ၵႃႇယတူဝ်ၶိင်း တင်းယိင်းလႄႈၸၢႆး မၼေႃးၵၢမ်ႇလႄႈၸႂ်ဢၼ်ဝႃႈၼၼ်ႉ ဝႃႇၸႃႇၼမ်ႉၵႂၢမ်း ဝၸီႇၵၢမ်ႇဢၼ်ဝႃႈၼၼ်ႉ ႁႂ်ႈမူတ်းသႂ်ၸႂ် ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ ထွင်ႇပိုင်ႈပၼ်ပိင်ႇၺႃႇၺၢၼ်ႇ ႁႂ်ႈမီးသိၼ် ႁႂ်ႈမီးသမႃႇထိ ႁႂ်ႈမီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၵူႈၸဝ်ႈၵူႈပႃး တဵမ်ထူၼ်ႈၸေႇၸုင်ႇသေလႄႈ သုၶၶျၢမ်းသႃႇ ယႃႇပေလႆႈၼႂ်းၵႂႃႇသဵၼ်ႈတၢင်း တီႈမၼ်းပဵၼ်တၢင်းမိုၵ်းတၢင်းလိူင်ႇ တီႈမၼ်းပဵၼ်သဵၼ်ႈတၢင်း တီႈတေႁဵတ်းႁႂ်ႈႁဝ်းလႆႈႁိူင်းလႆႈၵိူင်းၵႂႃႇၼႃႈ။ ၶႅၼ်းတေႃႈႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးၸွမ်းၵၼ်သေလႄႈ ၵျၢမ်ႇမႃႇၶတ်းၸႂ် သၢင်ႈပႃႇရမီႇၵၼ်ဝႆႉ ၼႂ်းပၢၼ်ၵူၼ်း။ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ၵုသူဝ်ႇဢၵျူဝ်းမျႃးမျႃး ႁႂ်ႈၵျႃႉၵူႈၸၢတ်ႈပၢၼ်ၵူၼ်း ဢၼ်ဝႃႈၼၼ်ႉၵေႃႈ လႆႈယူႇလီမၢၵ်ႈမီးသေလႄႈ မဝ်ႇၵႃး ၵဵဝ်ႇၸႃႉတၢင်းႁၢင်ႈလီ လႅပ်ႈလဝ်းတၢင်းမၢၵ်ႈမီးၸေႇၸုင်ႇ ငိုၼ်းၶမ်းပိတ်ႉၸေး တဵမ်ထူၼ်ႈၸေႇၸုင်ႇ ၵူႈၸဝ်ႈၵူႈပႃးသေၵမ်းၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃး ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈၵေႃႈ ၵႃႈၵၢၼ်ၵႃႈၵျွင်း ပွင်ၵၢၼ်လီ ၵွင်မူးၵုသူဝ်ႇ ဢလူဝ်ႇၵၢၼ်သၢင်ႈပႃႇရမီႇ ဢယေးယႂ်ႇၼႃႇၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ယႃႇပေလိုမ်းၶႃႈၼေႃႈ။ ဝႆႈၽြႃးႁပ်ႉၶမ် တုင်းသုင်းသွင်ယဝ်ႉၼႆၵေႃႈ တေဢဝ်ၼႆႉၵႂႃႇၼႃႈ ၶတ်းၸႂ်ႁႂ်ႈပဵၼ်ၵူၼ်းတီႈလီ တၢင်းဝူၼ်ႉႁႂ်ႈလီ တၢင်းႁဵတ်းႁႂ်ႈလီ တၢင်းလၢတ်ႈႁႂ်ႈလီၵႂႃႇၼႃႈသေလႄႈ ပဵၼ်ၽွၼ်းလီတေႃႇၽႂ် တေႃႇပေႃႈၸေးလေးၼႄႇ ဢမ်ႇၸႂ်ႈၶႃႈ။ ပဵၼ်ၽွၼ်းလီတေႃႇၵေႃႉတီႈလႆႈဝူၼ်ႉလႆႈ တၢင်းဝူၼ်ႉႁဝ်းလီ တၢင်းႁဵတ်းႁဝ်းလီ တၢင်းလၢတ်ႈႁဝ်းလီ တၢင်းၶီၼၼ်ႉၵေႃႈ တေဢမ်ႇမႃးၸမ် ၵူၼ်းတင်းၼမ်ၼၼ်ႉၵေႃႈ တေၸူမ်းႁၵ်ႉၸူမ်းပႅင်းတေႃႇႁဝ်း။ ပေႃးႁဝ်းပဵၼ်ၵူၼ်း ဢလူဝ်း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  ၵျၢမ်းတေႃႇတူဝ်ၸဝ်ႈၵဝ်ႇ မၢပ်ႇမႂ်းတူဝ်ၸဝ်ႈၵဝ်ႇ ႁႅမ်ႁႅမ်ငႅၼ်းငႅၼ်း ယၢမ်ႈႁူႉတေႃႇၶဝ်ႈသႂ်ႇသူပ်းတင်းသဵင်ႈ ႁဵတ်းၵႃႈဝႃႈၵႃႈပဵၼ် ၵိၼ်ၵႃႈဝႃႈၵႃႈပဵၼ် ၽႂ်လႂ်တေလႆႈလူႉသုမ်းမွၼ်းတၢင်း ဢေႃႈ ၵေႃႈ ၵေႃႉတီႈႁဵတ်းၼၼ်ႉၼႃႇ တေလႆႈလူႉသုမ်းမွၼ်းတၢင်း။ မွင်ၵေႃႉဢမ်ႇပွင်ႇၸႂ် လႃႈလီႈႁဵတ်းၵႂႃႇ ၸွင်ႇႁၼ်ၶႃႈ။ ဢႃႇယုဢသၢၵ်ႈၵေႃႈ ဢမ်ႇတၼ်းယူႇႁိုင်ၶႃႈ။ ဢႃႇယုဢသၢၵ်ႈ 10 ပၢႆ 20 ပၢႆ 30 40 ပၢႆ မီးဢႃႈၶႃႈ။ ႁဵတ်းႁႂ်ႈပေႃႈမႄႈလႆႈၵႂႃႇမႃးသႃႇပၢင်သွမ်ႈ ၸိူဝ်းၸႃႉပဵၼ်လုၵ်ႈပဵၼ်လၢၼ် ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇၼၼ် ဢမ်ႇၶႂ်ႈမၼ်းပဵၼ်ၼႆလႄႈ ႁဝ်းၶႃႈပဵၼ်သၢႆၽိူၵ်ႇသၢႆၶၢဝ် မႁႃႇမႅတ်ႉတႃႇ တႃႇဝုၼ်ႇပုၼ်ႈၽွၼ်း တေထွင်ႇပိူင်ပၼ် ၵူၼ်းၼႂ်းၵမ်ႇၽႃႇလေႃးၵ ႁႂ်ႈလႆႈႁူပ်ႉထူပ်းတၢင်းႁိူဝ်ႈႁိူင်းပိူင်သႂ် ၶမ်ႈၼႂ်ၼၼ်ႉ ဢမ်ႇယွၼ်းၶၢဝ်းတၢင်း တႃႇတီႈတေမႃးယွၼ်း သေႇၼေႇ သိၵေႇသေႇၼေႇ သမ်ႇမုၵ်ႉ ယႃႉတေႃႇၵဝ်ႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ဢမ်ႇဝႃႈၵူၼ်းႁၢင်ႈလီ ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၸိူင်ႉၼင်ႇႁိုဝ်ၵေႃႈယဝ်ႉ ႁဝ်းၶႃႈဢမ်ႇလႆႈယွၼ်းၶၢဝ်းတၢင်းမႃး တႃႇတီႈတေယႃႉတေႃႇၵဝ်ႈ ႁဵတ်းႁႂ်ႈပိူၼ်ႈလႆႈလူႉလႆႈသုမ်း။ ၵူၺ်းၼႃႇဝႃႈ ႁဝ်းၶႃႈယွၼ်းဢဝ်ပဵၼ်သႅင်ၽႆး ထွင်ႇပိူင်ပၼ် ၽူႈမီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိၼ်ၶၢဝ်သႂ် ယုမ်ႇယမ်တႄႉ ၼပ်ႉယမ်တႄႉၼႆလႄႈ ႁႂ်ႈလႆႈႁူပ်ႉထူပ်းတၢင်းႁိူဝ်ႈႁိူင်းပိူင်သႂ် ၼႂ်းပၢၼ်ၵူၼ်းၼၼ်ႉၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸမ်ပႆႇလႆႈသျႄးၵေႃႈ သျႄးပၼ်ၼမ်ၼမ်ၼေႃႈ။ ႁူမ်ၸူမ်းႁပ်ႉတွၼ်ႈတၢင်းလႅင်း ယူႇထုပ်ႉ ပၢၼ်ၵဝ်ႇပႃး ပဵၼ်ၽႃႇသႃႇဢင်းၵိတ်ႉၼေႃႈ။ ၵႂႃႇၸွမ်းထွမ်ႇၸွမ်းတူၺ်း ၸွမ်းတိတ်းတၢမ်းၵၼ်ၼမ်ၼမ်ၶႃႈ တၢင်းလႅင်း ယူႇထုပ်ႉၼေႃႈ။ ယဝ်ႉၵေႃႈ တၢင်းၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၶႃႈ။ ႁဝ်းပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်ပိုၼ်ႉ မွင်ၵေႃႉၼႆႉ ပီႈၼွင်ႉႁဝ်းၶႃႈ တိုၵ်ႉတူၵ်းတၢင်းယၢပ်ႇတၢင်းၵိၼ်းယူႇ လႆႈမႃးပိုတ်ႇၽူင်းဝႃႈ ၽုၺ်ႇၽူင်းတူၺ်းဝႃႈ လႆႈထွမ်ႇယိၼ်းမႅၼ်ႈ ၵႂၢမ်းဢူၼ်ႈ ၵႂၢမ်းဢွၼ်ႇ ၵႂၢမ်းမုၼ်ႈ ၵႂၢမ်းဝၢၼ် ၵႂၢမ်းတီႈ ၵႂၢမ်းပဵၼ် ၵႂၢမ်းဢွၵ်ႇ ၵႂၢမ်းၶႃႈ လႆႈထွမ်ႇယိၼ်းပဵၼ်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်း ၶွင်ပူႇၶွင်ၼၢႆး။ မိူဝ်ႈမၼ်းမႂ်ႇမီးဢဵၼ်ႁႅင်းတၢင်းၸႂ် မႃးထွမ်ႇယိၼ်းယဝ်ႉ မီးဢဵၼ်ႁႅင်းတၢင်းၸႂ်ၶိုၼ်ႈမႃး ၼၼ်ႉၼႃႇ ၵုသူဝ်ႇမၼ်းၵိူတ်ႇၶိုၼ်ႈၵမ်းလဵဝ်ဢႃႈ။ ၸိူဝ်းၸႃႉလႆႈသျႄးပၼ် ၵူႈမိူဝ်ႈၵူႈဝၼ်း ၵုသူဝ်ႇႁဝ်းၵေႃႈလႆႈၸွမ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းႁူင်းပွႆႇသဵင်ပႃးၶႃႈ ယွၼ်းသႃႇထု ဢၼုမေႃးတၼႃႇ ၶွပ်ႈၶုၼ်းၵုင်ႇၵူၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉတွင်ႈထၢမ် မိူဝ်ႈဝႃးမိူဝ်ႈသိုၼ်း လႆႈထွမ်ႇပေႃးၸႂ်လႄႈ လႆႈဝတ်ႉထုငိုၼ်းၵႃႈႁိုဝ်ၶႃႈ တီႈႁူမ်ႈႁွမ်းပွင်ဝတ်ႉထုငိုၼ်းၵၼ် တေသပ်းလႅင်းၼႄပၼ်ထႅင်ႈၶႃႈၼေႃႈ။ ႁၢင်ႈႁႅၼ်းၸႃႇဢုၵမ်ႇတႅမ်ႇဝႆႉ ထွမ်ႇတႄႇငဝ်ႈတေႃႇထိုင်ပၢႆ ပီႈၼွင်ႉႁဝ်းၶႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် တႃႇဝုၼ်ႇပုၼ်ႈၽွၼ်း တေဢဝ်ၽႆးၸပ်းတဵၼ်းတႆႈလႆႈ ဢွၼ်တၢင်းတီႈတေၶဝ်ႈဝႃႈ ဝူင်ႈၼႆႉပဵၼ်ဝူင်ႈလိုၼ်းသုတ်းယဝ်ႉၶႃႈ တီႈတေၶဝ်ႈဝႃႈ ၼႂ်းပီသႃႇသၼႃႇ 2566 ဝႃႈၼေႃႈ။ တေၵႂႃႇၶဝ်ႈဝႃႈ ပဵၼ်တုတိယဝႃႈ ၵွပ်ႈပိူဝ်ႈပီၼႆႉပဵၼ်ပီဝႃႈထပ်း လိူၼ် 8 2 ႁူၺ်ႇ တေၵႂႃႇၶဝ်ႈဝႃႈၵူၼ်းလမ် ၼႂ်းဝၼ်းဢၢင်ႇၵႃႇတီႈ 1 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဢၼ်ၼႆႉ တၵႃႇထဝၢၼ်ႇထဝ်ႈၼႃး ပိူၼ်ႈတေၶဝ်ႈဝႃႈ ဝၼ်းလိူၼ်မူၼ်း လိူၼ် 8 မူၼ်း တုတိယ ပီႈၼွင်ႉႁဝ်းၶႃႈ 8 မႂ်ႇ 15 ၶမ်ႈ။ ၵူၺ်းၼႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ပိူၼ်ႈတေပဝႃႇရၼႃႇ ဢထိထၢၼ်ႇ ၶဝ်ႈဝႃႈၵၼ် ၼႂ်းဝၼ်းပုတ်ႉတႁူး ဝၼ်းပုတ်ႉတီႈ 2 ၼႂ်းလိူၼ်ႁူၺ်ႇတီႈ 8 ၼၼ်ႉၶႃႈ။ ဝၼ်းၼၼ်ႉပဵၼ်ၶဝ်ႈဝႃႈသင်ႇၶႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၸမ်ၶဝ်ႈမႃးလွႆးလွႆး ငွႆႈၶဝ်ႈမႃးၵူႈမိူဝ်ႈၵူႈဝၼ်း။ ယဝ်ႉၵေႃႈ ၸိူဝ်းၸႃႉတေတႆႈဝၼ်းၶဝ်ႈဝႃႈ ႁႂ်ႈတႆႈၼႂ်းဝၼ်းဢၢင်ႇၵႃႇတီႈ 1 ၼၼ်ႉၶႃႈ။ ဝၼ်းလိူၼ်မူၼ်းတဵမ်ႁူၺ်ႇ လိူၼ်မႂ်ႇ 15 ၶမ်ႈ။ ၸိူဝ်းၸႃႉတေတႆႈဢဝ်သုၼ်ႇဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ပိုတ်ႇၽုၺ်ႇၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ လွင်ႈသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ၼင်ႇႁိုဝ်ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇပႃႇရမီႇႁဝ်း တေလႆႈႁိူဝ်ႈႁိူင်းပိူင်းသႂ်သေလႄႈ တေလႆႈႁူပ်ႉထူပ်းထိုၵ်ႇတၢင်းယူႇလီမၢၵ်ႈမီး ပိတ်ႉၸေးငိုၼ်းၶမ်း သုၼ်ႇလၢပ်ႈၸူၵ်ႈလၢပ်ႈ ၼမ်လိူင်ႇၵႂႃႇဝၼ်းတႃႇမိူဝ်းၼႃႈ ဢဝ်ၽႆးၸပ်းတဵၼ်းတႆႈလႆႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 30 ၼၼ်ႉၶႃႈၼေႃႈ။ လၢတ်ႈဝႃႈပၢတ်ႈၼႆႉ TK မိူင်းထႆး ပိူၼ်ႈတေဢွၵ်ႇၵၼ် ဝၼ်းတၼင်းလႃႇ ဝၼ်းၸၼ်တီႈ 31 ၼေႃႈ။ ပီႈၼွင်ႉတၢင်းမိူင်းတႆး တီႈတွင်ႈထၢမ်ၵၼ်မႃး ပီႈၼွင်ႉၼႃးၵွင်းမူး ပ ပီႈၼွင်ႉပုင်ႇပႃႇၶႅမ် ပီႈၼွင်ႉၼမ်ႉၸၢင် ပီႈၼွင်ႉတၢင်းမူႇၸေႊ ၼမ်ႉၶမ်း ပီႈၼွင်ႉႁဝ်းၶႃႈၼေႃႈ။ ၵၢပ်ႈပၢၼ်မိူဝ်ႈလဵဝ် မၼ်းၵပ်းသိုပ်ႇၵၼ်ငၢႆႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းထႆး ၵပ်းသိုပ်ႇမိူင်းတႆး မိူင်းတႆး ၵပ်းသိုပ်ႇမိူင်းၶႄႇ ယူႇၸွမ်းၼႄႇၸပ်းလႅၼ်လိၼ်လႂ်ၵေႃႈယဝ်ႉ ဢူဝ်ႈ မၼ်းၵပ်းသိုပ်ႇၵၼ်ငၢႆႈ ဢမ်ႇၸႂ်ႈမိူၼ်ၵၢပ်ႈပၢၼ်ပူႇႁဝ်းၼၢႆးႁဝ်း။ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်ၼၼ်ႉ ဢမ်ႇပႆႇမီးၽူင်းၶွမ်ႇပိဝ်ႇတႃႇ ဢမ်ႇပႆႇမီးထႅၵ်ႉၼူဝ်ႇလူဝ်ႇၵျီႇ ၸႃႉၸိူဝ်းၼႆႉ ႁဵတ်းႁႂ်ႈၵၢၼ်ၵပ်းသိုပ်ႇႁႃၵၼ် မၼ်းယၢပ်ႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၵၢပ်ႈပၢၼ်လဵဝ် မိူဝ်ႈလဵဝ်မၼ်းငၢႆႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပီႈၼွင်ႉႁဝ်းၶႃႈ ၸမ်ၶဝ်ဝႃႈမႃးတိၵ်းတိၵ်းယဝ်ႉ မိူဝ်ႈလဵဝ်တၢင်းမိူင်းတႆး ပိူၼ်ႈၵေႃႈ ၽဵဝ်ႈၵၢၼ်ၽဵဝ်ႈၵျွင်းၵၼ်ၶႃႈ ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၵွပ်ႈပိူဝ်ႈဝႃႈ တေႁူမ်ၸူမ်းႁပ်ႉတွၼ်ႈ ၶႅၵ်ႇဢၶၼ်ႇတုၵႃႇလႄႈ တၵႃႇထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၼႂ်းဝၢၼ်ႈၼႂ်းမိူင်း တေႁွပ်ႇဢဝ်လုၵ်ႈၸုင်ဢဝ်လၢၼ် ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွမ်ႈမူႇၵုသူဝ်ႇ ႁဝ်းလႆႈလိုဝ်ႈၵၢၼ်လိုဝ်ႈငၢၼ်း ယွၼ်းဢၶႂၢင်ႉလႆႈ ယႃႇပေလိုမ်းၶႃႈ။ ဢဝ်လုၵ်ႈဢဝ်လၢင်း ဢဝ်လုၵ်ႈဢဝ်လၢၼ် ၵႂႃႇၵၢၼ်ၵႂႃႇၵျွင်းပႃး ဢမ်ႇၸႂ်ႈလႆႈဝႃႈ ဢမ်ႇမီးၶၢဝ်းယၢမ်း လုၵ်ႈၵေႃႈဢမ်ႇၶႂ်ႈၵႂႃႇ ယႃႇပေလိုမ်းၶႃႈ။ ႁဝ်းၵေႃႈ ၵဝ်းႁႂ်ႈလုၵ်ႈႁဝ်းပဵၼ်ၵူၼ်းလီၼႆႉ မၼ်းတေပဵၼ်ပုၼ်ႈၽွၼ်းလီ ဢမ်ႇပဵၼ်ဝူတ်ႈပဵၼ်ၵၢမ်ႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇႁဝ်းၵႂႃႇၵၢၼ်ၵႂႃႇၵျွင်း မႄႈထဝ်ႈပေႃႈထဝ်ႈ ဢဝ်လၢၼ်ၵႂႃႇၸွမ်း ႁဝ်းသူးတွင်းတိူင်ႇဝႆႈၽြႃး လုၵ်ႈဢွၼ်ႇၵၢပ်ႈပၢၼ်မိူဝ်ႈလဵဝ် မၼ်းတေတွင်ႈတေထၢမ်ၶႃႈ။ ပေႃႈထဝ်ႈမႄႈထဝ်ႈ ပေႃႈထဝ်ႈမႄႈထဝ်ႈဝႆႈႁင်ၼၼ်ႉ မႂ်းဝႃႈၸွမ်းၵဝ်လႃႈ မႂ်းဝႆႈလႃႈ ဢမ်ႇလီဝႃႈၼင်ႇၼၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ ႁဝ်းၵေႃႈမီးၶေႃႈသပ်းလႅင်းၼႄပၼ်ဝႃႈ တီႈႁဝ်းမႃးၵၢၼ်မႃးၵျွင်းၼႆႉ ပဵၼ်ၵၢၼ်သၢင်ႈပႃႇရမီႇႁဝ်း။ ပႃႇရမီႇပွင်ႇဝႆႉႁင် တႃႇၼပႃႇရမီႇလႄႈ သီႇလပႃႇရမီႇလႄႈ ၽႃႇဝၼႃႇပႃႇရမီႇလႄႈ။ တႃႇၼပႃႇရမီႇ ႁဝ်းလႆႈလူႇၶဝ်ႈသွမ်းၽၵ်းသွမ်း ၶိုၼ်ႈၵျွင်းလွင်းမွၵ်ႇ ႁဝ်းလႆႈလွင်းမွၵ်ႇ တီႈမၼ်းမီးဢၢႆႁွမ်တၢင်းႁၢင်ႈလီ ၼင်ႇႁိုဝ်လုၵ်ႈၵဝ်ဢိူၺ်းလုၵ်ႈ လၢၼ်ၵဝ်ဢိူၺ်းလုၵ်ႈ လုၵ်ႈတေလႆႈႁူပ်ႉထူပ်းတၢင်းႁၢင်ႈလီ။ လုၵ်ႈပဵၼ်ၵူၼ်းၸၢႆး မိူဝ်းၼႃႈလုၵ်ႈၵေႃႈတေလႆႈမေးလဝ်းမေးႁၢင်ႈလီ။ လုၵ်ႈပဵၼ်ၼၢင်းယိင်း မိူဝ်းၼႃႈလုၵ်ႈၵေႃႈတေလႆႈၽူဝ်လီၽူဝ်လဝ်း တီႈမၼ်းပဵၼ်ၶီႈယႃႈသူႇလဝ်ႈ တီႈမၼ်းပဵၼ်သူႇယႃႈၵိၼ်လဝ်ႈ တီႈမၼ်းပဵၼ်ၵူၼ်းမိူၵ်ႈၵူၼ်းလိူင်ႇ။ တႃႇၼပႃႇရမီႇ တၢင်းမၢၵ်ႈမီး လွင်ႈၵိၼ်လွင်ႈလူင်းလွင်ႈဝႆ လုၵ်ႈတေလႆႈမီးပိတ်ႉၸေးၼမ်လိူင်ႇ။ သီႇလပႃႇရမီႇ လုၵ်ႈၵေႃႈတေလႆႈမီးတၢင်းယူႇလီ ဢႃႇယုဢသၢၵ်ႈယိုၼ်းယၢဝ်း လုၵ်ႈ။ ၽႃႇဝၼႃႇပႃႇရမီႇ လုၵ်ႈၵေႃႈတေဢမ်ႇလႆႈပဵၼ်ၵူၼ်းတေႃးသၼမ် တေႁဵတ်းႁႂ်ႈလုၵ်ႈမေႃၶုၵ်းၶူၼ်ႉဝူၼ်ႉသေလႄႈ ပိင်ႇၺႃႇၺၢၼ်ႇတေလႅတ်းသႅဝ်း။ ၼႆႉပဵၼ်သဵတ်ႈၸႃႇတြႃးလူး။ ႁဝ်းၵေႃႈသပ်းလႅင်းၼႄပၼ်လုၵ်ႈလၢင်းလုၵ်ႈလၢၼ်ႁဝ်း ဢမ်ႇၸႂ်ႈလႆႈဝႃႈ မႂ်းဝႆႈၵႂႃႇလႃႈ ယႃႇပေပၢၵ်ႇ ယႃႇပေသူပ်း ယႃႇပေလၢတ်ႈဢီႈသင် လုၵ်ႈဢွၼ်ႇၵေႃႈဢမ်ႇလႆႈပၢႆးႁူႉပၢႆးမေႃသင် ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဢၼ်ၼၼ်ႉဢမ်ႇလႆႈသွၼ်ၼေႃႈ။ ပေႃးၸိူင်ႉၼင်ႇၼၼ် ၵႂႃႇတီႈလႂ်ၵေႃႈယဝ်ႉ ႁၢင်ႈႁႅၼ်းၼမ်ႉၵႂၢမ်း တႃႇတီႈတေသပ်းလႅင်းပၼ်လုၵ်ႈလၢင်းလုၵ်ႈလၢၼ်ႁဝ်းပႃး ၶဝ်တေပွင်ႇၸႂ်သေလႄႈ ၶဝ်ၵေႃႈတေမီးတၢင်းသတ်ႉထႃႇတေႃႇသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ။ ဢမ်ႇၸႂ်ႈလႆႈဝႃႈ တေၵႂႃႇၵျွင်း ၵႂႃႇယွၼ်းၶဝ်ႈမုၼ်းမုၼ်ၸဝ်ႈ ၵႂႃႇယွၼ်းမၢၵ်ႇမႆႉမုၼ်ၸဝ်ႈ ၵႂႃႇယွၼ်းတၢင်းၸွႆႈထႅမ်မုၼ်ၸဝ်ႈ။ ဢူဝ်ႈ တီႈၵၢၼ်တီႈၵျွင်းၵေႃႈ မၼ်းၵေႃႈတေပဵၼ်ပွင်လွမ်မၢၵ်ႇႁူဝ်ၸႂ်လူးၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေမီးပိင်ႇၺႃႇၺၢၼ်ႇ ၶႅၼ်ႇလူင်ႉလႅၼ်ႇၵႂႃႇၼႃႈ ၸေႇတၼႃႇဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ၸိူဝ်းၸႃႉလႆႈၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉမိူဝ်ႈၼႆႉ ဢမ်ႇပႆႇလီတဵဝ်းၽႆးၸပ်းတဵၼ်းတႆႈ။ မိူဝ်ႈၼႆႉပဵၼ်ဝၼ်းဢင်းၵႃး ဝၼ်းဢင်းၵႃးတီႈ 25 ဝၼ်းၵၢၼ်းတီႈ 25 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ် 8 မႂ်ႇ တုတိယ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး။ မိူဝ်ႈၼႆႉၵေႃႈ တေလႆႈထွမ်ႇလိၵ်ႈထွမ်ႇတြႃးၼႄႇ လွတ်ႈထမ်ႇမသၵ်ႉၵျႃႇၼႄႇ ထွမ်ႇတဵဝ်းငဝ်းတေႃႇထိုင်ပၢႆၼေႃႈ သျႄးပၼ်ၼမ်ၼမ်ၶႃႈ။ ဝၼ်းဢင်းၵႃး ပေႃးပဵၼ်လိူၼ် 8 ဢမ်ႇဝႃႈ 8 ႁူၺ်ႇလဵဝ် 2 ႁူၺ်ႇ ပထမ တုတိယ မႂ်ႇလွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶၢမ်ႇၶွင်ၵူၼ်းဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ လႄႉၵၼ်ငိူင်ႉဝႄႈ ၼႂ်းဝၼ်းဢင်းၵႃး ပေႃးပဵၼ်လိူၼ် 8 ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးဝၼ်း 8 သိုဝ်ႈတင်းလိူၼ်မူၼ်း လိူၼ်မႂ်ႇ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇ ဢမ်ႇဝႃႈလိူၼ်ၸဵင် လိူၼ်ၵမ် လိူၼ် 3 လိူၼ် 4 လိူၼ် 5 တေႃႇပေႃးထိုင်လိူၼ် 12 ၵေႃႈယဝ်ႉ ၼႂ်းလိူၼ်တင်း 12 ႁူၺ်ႇ ပီႈၼွင်ႉတႆး လိူၼ်မူၼ်းပေႉဝၼ်း 8 ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ မၼ်းၸႂ်ႈလိူၼ်မူၼ်း ပဵၼ်လိူၼ်မႂ်ႇ 8 ၶမ်ႈ လွင်ႈ 8 ၶမ်ႈ မႂ်ႇ 8 ၶမ်ႈ ဢမ်ႇပေႉဝၼ်း 8 ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ပွၵ်ႈဢွၼ်တၢင်းသုတ်း။ ၵူၺ်းၼႃႇဝႃႈ ႁဝ်းလႆႈပူၵ်းလႆႈႁဵတ်းႁႅၵ်ႈမႃးယဝ်ႉ ၺႃးဝၼ်းလီ မိူဝ်ႈၼႆႉ သိုပ်ႇႁဵတ်းၵႂႃႇ ဢမ်ႇပဵၼ်သင် ပဵၼ်ပုၼ်ႈၽွၼ်းလီၼႃႇၶႃႈၼေႃႈ။ မိူဝ်ႈၼႆႉၼၼ်ႉ ဢမ်ႇလီတေၸႃႉသိုဝ်ႉၶိူင်ႈၸၢၵ်ႈ ၵူႈၸိူဝ်ႉၵူႈပိူင်ၶႃႈ။ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ် ၶိူင်ႈၸၢၵ်ႈၵူႈၸိူဝ်ႉၵူႈပိူင် ငိူင်ႉဝႄႈၶႃႈ။ ပဵၼ်ဝၼ်းတူၵ်းလိုၼ်းဢေႃႈ။ ဢမ်ႇလီၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၼႂ်းဝၼ်းမိူဝ်ႈၼႆႉ။ တၢင်းတီႈဢမ်ႇလီတူၵ်းသႂ်ႇတီႈၽႆး ဢမ်ႇလီတေၸႃႉႁဵတ်းမေးယႃႉၵႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်ႇၽဝ်ၵႅတ်ႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ငိူင်ႉဝႄႈၶႃႈလွင်ႈၼႆႉ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ်။ မိူဝ်ႈၼႆႉ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်း တေလႆႈလူႉသုမ်းၼေႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇ ႁဵတ်းႁႅၵ်ႈပဵၼ်ဝၼ်းဢွၼ်တၢင်းသုတ်းပႃး။ ပႅၵ်ႉသမ်ႉဝႃႈ မိူဝ်ႈၼႆႉပဵၼ်ဝၼ်းၸူမ် မိူဝ်ႈၼႆႉပဵၼ်ဝၼ်းၸေႇယႃႇတိၵ်ႉထိ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ ၶမ်ႈဢမ်ႇပေႉလုၵ်ႈဝၼ်း။ ပႅၵ်ႉသမ်ႉဝႃႈ ပဵၼ်ဝၼ်းၽိတ်ႉၸၶၢတ်ႈယၢမ်းပေႉ ယၢၼ်သူႇ။ မင်ႇၵလႃႇမီး မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ ပၢႆဢမ်ႇပေႃး လွင်ႈတႄႇၼႃႈႁိူၼ်းတႃယေး သမ်ႉၶႅၼ်းၼႃႇ ဢမ်ႇလီၵႅမ်မႃးႁဵတ်းႁႂ်ႈလႆႈၼေႃႈ။ ငိူင်ႉဝႄႈဝႆႉ ယိူၼ်ႉဝႆႉၶႃႈ မၼ်းတုမ်ႇသႃႇၶႃႈ လူလွမ်လုမ်းလၢမ်း မၢၵ်ႇႁူဝ်ၸႂ်ၵၼ် တင်းသွင်ၽၢႆႇသေလႄႈ ပေႃးဝၢႆးဢွၵ်ႇဝႃႇ လိူၼ် 12 မႂ်ႇၼေႃႈ ၸင်ႇၵွႆႈတႄႇၼႃႈႁိူၼ်းတႃယေးၵၼ်ၼေႃႈ။ ၼုမ်ႇႁၢႆးၸၢႆးယိင်းတႆးႁဝ်းၶႃႈ ၵွပ်ႈပိူဝ်ႈဝႃႈ ၸေႇတၼႃႇၼၼ်ႉ ဢမ်ႇၶႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈပဵၼ်ႁၢင်ႉပဵၼ်မၢႆႈ လႆႈတႅၵ်ႇယၢႆႈ ယုင်ႈယၢႆႈတေႃႇၵၼ်။ ၸေႇတၼႃႇဢမ်ႇၶႂ်ႈပဵၼ်ၼင်ႇၼၼ်လႄႈ တႄႇၼႃႈႁိူၼ်းတႃယေးမႃး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼင်ႇႁိုဝ်တေလႆႈယူႇသဝ်းၵိၼ်ၸွမ်းၵၼ် ပဵၼ်ႁိူၼ်းပဵၼ်ယေး မီးပိတ်ႉၸေး ပဵၼ်ၶိင်းသထေး ၼၢႆးသထေး ၵႂႃႇဝၼ်းတႃႇမိူဝ်းၼႃႈ။ ၸေႇတၼႃႇပဵၼ်ၼင်ႇၼႆၶႃႈ။ ဢမ်ႇလႆႈႁၢမ်ႈသေ ၶႂ်ႈၸၢမ်းတူၺ်းၵေႃႈ ဢမ်ႇလႆႈႁၢမ်ႈ ပီႈၼွင်ႉႁဝ်းၶႃႈ။ မွင်ၵေႃႉဢဝ်ပၢၼ်သၢဝ်ၵႂႃႇလူႉသုမ်းပၼ်ပိူၼ်ႈလၢႆလၢႆ၊ မွင်ၵေႃႉၵူၼ်းၸၢႆးၵိုင်ႉၵၢင်ႉၵႂႃႇတႄႇ မီးဢႃႈၶႃႈ။ ပေႃႈမႄႈၶၢႆႁႆႈၶၢႆၼႃးပၼ် ဢဝ်ပိတ်ႉၸေး ပေႃႈမႄႈလူႉသုမ်းသဵင်ႈဢႃႈၶႃႈ။ သၢဝ်ၵဝ်းဢဝ် ၵဝ်းဢဝ်ၶမ်း 10 ၵျၢပ်ႈ ပိူၼ်ႈၵေႃႈပၢႆႈပႅတ်ႈႁေၼၼ်ႉၼႃႇ မီးမႃးယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တီႈၽိတ်ႈမွၵ်ႇလၢတ်ႈ ပိုၼ်ၽႄႈၼႄပၼ်ၼႆႉၵေႃႈ ၼင်ႇႁိုဝ်တေပဵၼ်ၽွၼ်းလီ တေႃႇၽူႈလႆႈမီးတၢင်းသတ်ႉထႃႇ လႆႈထွမ်ႇယိၼ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၼေႃႈ။ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး မၢၵ်ႇၼပ်ႉ 16 ၸၢတ်ႈ လွတ်ႈတႃႇၵျၢင်ႉတႃႇၵမ် တႃႇပုၵ်ႈၸေႃႇမႃးဝႆႉ ၼႂ်းလူတ်ႉလႃးၵႃးၶီႇ ဝႆႉၵိုၵ်းႁိူၼ်းၵိုၵ်းယေး ၵိုၵ်းပိတ်ႉၸေးႁဝ်း ၼင်ႇႁိုဝ်ပိတ်ႉၸေးႁိူၼ်းယေး လူတ်ႉလႃးၵႃးၶီႇႁဝ်း တေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ၼင်ႇႁိုဝ်ႁဝ်းၶႃႈတေလႆႈတႄႇတင်ႈ ဝႆႈၽြႃးၼင်ႈၵမ်ႇမထၢၼ်း ဝႆႈၼပ်ႉဝႆႈတွၵ်ႇမၢၵ်ႇၼပ်ႉ ၼႂ်းၽွင်းယၢမ်းဝႃႇ 3 လိူၼ် ၼႂ်းၵၢင်ၶမ်ႈၵၢင်ၼႂ်ၵေႃႈယဝ်ႉ။ ၶိုင်ပွင်ပၼ်ယဝ်ႉၶႃႈ မၢၵ်ႇၼပ်ႉ 16 ၸၢတ်ႈ လွတ်ႈ လွတ်ႈပူၼ်ႉၽေးၶဵၼ်ဢၼ်ႇတရႄႇ ၶူမ်းမိတ်ႈလႅဝ်းၵွင်ႈၵၢင်ႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းၵဵင်းမႂ်ႇ ပေႃးတေၵႂႃႇၼႂ်းဝဵင်းၵေႃႈ ပုၵ်ႈၸေႃႇလႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်း။ ဢမ်ႇလီၶဝ်ႈၵႂႃႇတၢင်းၼႂ်းပုၼ်ႉၼေႃႈ။ ပေႃးတၢင်းၼႂ်းပုၼ်ႉ တီႈပိူၼ်ႈၵႂႃႇပေႃႉထၢတ်ႈပုင်ႇ ၵိုၵ်းဝႆႉပဵၼ်တီႈမၢႆတွင်း ဝဵင်းၵဝ်ႇၶွင်ဝဵင်းၵဵင်းမႂ်ႇ ၵႃႈၼၼ်ႉၵူၺ်း။ တဵၼ်းဢၢင်းၽိူၵ်ႇဢၢင်းၶၢဝ် ဢမ်ႇမီးၼေႃႈ တၢင်းၼႂ်းပုၼ်ႉ ဢမ်ႇၸႂ်ႈၼေႃႈ။ ႁႂ်ႈပုၵ်ႈၸေႃႇတီႈၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ် လုၵ်ႈတီႈ 5 ႁွင်ႈတီႈ 5 ၵႃႈၼၼ်ႉၵူၺ်းၶႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၵမ်တႅမ်ႈမၢၵ်ႇၼပ်ႉ 16 ၸၢတ်ႈလွတ်ႈ ၶွင်တႄႉတႄႉ ယူႇတီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆတဝ်ႈတၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႈ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇတၢင်းမႄႈလိမ်း မႄႈတႅင် မႄႈတမ်ႇမၢၼ်ႈ ၼႄၸပ်းလႅၼ်လိၼ်မႄႈတႅင် ၵဵင်းလၢဝ်ၵေႃႈ ၵႂႃႇတီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆႇၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃးတၢင်းၽႄ တီႈၵျေႃႇလႄး ပူၼ်ႉတီႈၽႆးလႅင်ၽႅပ်ႉမႅပ်ႉၵႂႃႇ တေယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းၸႆးပရႃႇၵၢၼ်ႇ မိူင်းၽၢင် ပီႈၼွင်ႉတၢင်းမႄႈသၢႆ ပီႈၼွင်ႉၵဵင်းႁၢႆး ပီႈၼွင်ႉမႄႈႁွင်ႈသွၼ်ၼေႃႈ တီႈလႆႈတွင်ႈထၢမ်တႃႇလဵင်ႉၸဝ်ႈတီႈၸဝ်ႈတၢင်း ၼႂ်းၽွင်းယၢမ်းဢွၼ်တၢင်း တီႈတေၶဝ်ႈဝႃႇ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28၊ ဝၼ်းၸၼေႇ ဝၼ်းသဝ် တီႈ 29၊ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 30၊ တၼင်းလႃႇ ဝၼ်းၸၼ် တီႈ 31 ၸႃႉၸိူဝ်းၼႆႉ လဵင်ႉၸဝ်ႈတီႈၸဝ်ႈတၢင်း သိုဝ်ႉလူတ်ႉလႃႇၵႃးၶီႇ လႆႈလီၼႃႇၶႃႈ။ ဢွၵ်ႇတႃႈပႆတၢင်းၵႆ ၶၢႆႉတီႈယူႇတီႈၵိၼ်တီႈသဝ်း ဝၼ်းၸၼေႇ ဝၼ်းသဝ် တီႈ 29 ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 30 ၵိုတ်း 2 ဝၼ်းၵူၺ်းၶႃႈ။ တႃႇတေဢွၵ်ႇတႃႈပႆတၢင်းၵႆ ပီႈၼွင်ႉႁဝ်းၶႃႈၼေႃႈ။ သိုဝ်ႉလူတ်ႉလႃႇၵႃးၶီႇၵေႃႈ လႆႈ 4 ဝၼ်း ပီႈၼွင်ႉႁဝ်းၶႃႈ။ ဝၼ်းသွၵ်ႉၵျႃႇ တီႈ 28 ဝၼ်းၸၼေႇ ဝၼ်းသဝ် တီႈ 29 တၼင်းၼူၺ်ႇ ဝၼ်းတိတ်ႉ တီႈ 30 တၼင်းလႃႇ ဝၼ်းၸၼ် တီႈ 31 ၵူၺ်းၼႃႇဝႃႈ ၸိူဝ်းၸႃႉတေတႆႈ ဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ၼမ်ႉၵၢမ်ႇၵဵဝ်ႇ ၸတႃႇဝႃႇသၼႃႇမၼ်း ႁူပ်ႉထူပ်းထိုင်မႃး ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆမႃးၵူႈပၢၼ်ပၢၼ် တိုၵ်ႉတေတႄႇငဝ်ႈ ပုၵ်ႈၸွၵ်ႇၵူဝ်းၵႂၢႆႇ ၸႃႉၸိူဝ်းၼႆႉ ဢဝ်ၽႆးၸပ်းတဵၼ်းတႆႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 30 ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉဢေႃႈ တိမ်ႇၶႃႈ လုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၼႂ်းတဵၼ်းသထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင် ပဵၼ်ပုၼ်ႈၽွၼ်းလီတေႃႇၵေႃႉ လႆႈၽိတ်ႈပၢင်းပုၵ်ႈၸေႃႇ ၵႃႇထႃႇတူဝ်တႅမ်ႈတူဝ်တႄႉတႄႉ ၵႃႇထႃႇတူဝ်ၵျုၵ်ႈတူဝ်မုၼ်းၶွင်တႄႉတႄႉ သြႃႇသမႃး ဝႃႇၸႃႇၼမ်ႉၵႂၢမ်း မူတ်းသႂ်ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈလႆႈၵျုၵ်ႈမုၼ်း ပဝ်ႇပၼ်လႅမ်ႈတဵၼ်းသႂ် တဵၼ်းဢၢင်ႈတဵၼ်းၶွင်တႄႉတႄႉ ဢၼ်ဝႃႈၼၼ်ႉၵေႃႈ ယႃႇပေလႆႈၵၢတ်ႈလႆႈၵျႃႉ ၵႂႃႇပုၵ်ႈၸေႃႇၶွင်တႄႉတႄႉ ဢဝ်မႃးၽႆးၸပ်းတဵၼ်းတႆႈလႆႈ။ ဝၼ်းဢၢင်ႇၵႃႇတီႈ 1 ဝၼ်းၶဝ်ႈဝႃႇ 1 ပီမီးၼိုင်ႈပွၵ်ႈ ၽႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီ ပေႃးတေၵႂႃႇၵျွင်းၵၢင်ၼႂ် တေမႃးတႆႈၵၢင်ၶမ်ႈ ပဵၼ်ပုၼ်ႈၽွၼ်းလီၶႃႈ။ ပူႇသိၼ်ၼၢႆးသိၼ် တေၵႂႃႇၼွၼ်းၵၢၼ်ၼွၼ်းၵျွင်း ၽိတ်ႈပၢင်းၵႂႃႇတႆႈ တီႈၵၢၼ်တီႈၵျွင်း တီႈၸေႇတီႇၵွင်းမူး လႆႈလီၶႃႈ။ ၵူၺ်းၼႃႇၵေႃႈ လူလွမ်လုမ်းလႃး လွင်ႈၽႆးပႃး ၵႂႃႇတႆႈတီႈၵၢၼ်တီႈၵျွင်း လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၼၼ် တေပုၵ်ႈၸေႃႇမႃးဝႆႉယဝ်ႉ တေၵႂႃႇၼွၼ်းၵျွင်းဝၼ်းလိူၼ်မူၼ်း တေမႃးတႆႈ ၼႂ်းဝၼ်း ပူၵ်းတေႃႇႁူးဝၼ်းပုတ်ႉတီႈ 2 ႁဝ်းၶျႃႉသိၼ်ယဝ်ႉ ႁပ်ႉၶၢမ်ႇတုင်းသုင်းသွင်ႇ ပိၼ်ႇၸႃႇသီႇလႁႃႈပႃး ႁဝ်းၵေႃႈလၢႆႈသိၼ်ပႅတ်ႇမႃးပဵၼ်သိၼ်ႁႃႈယဝ်ႉ တေမႃးတႆႈတီႈႁိူၼ်း ၼႂ်းဝၼ်းပူၵ်းတေႃႇႁူး ဝၼ်းပုတ်ႉတီႈ 2 ၵေႃႈလႆႈလီၶႃႈ။ ပူႇသိၼ်ၼၢႆးသိၼ်ႁဝ်းၶႃႈၼေႃႈ မွင်ၵၢၼ်မွင်ၵျွင်း ပေႃးပိူၼ်ႈပၼ်ဢၶႂၢင်ႉတႆႈတီႈၵွင်းမူး ၵူၺ်းၼႃႇ ၵမ်ႈၼမ်ၼမ် ပိူၼ်ႈပၼ်ဢၶႂၢင်ႉၶႃႈ ၸိူဝ်းၸႃႉ တီႈၵၢၼ်တီႈၵျွင်း ၵွပ်ႈပိူဝ်ႈသြႃႇသမႃးပိူၼ်ႈမီးတၢင်းမဵတ်ႉတႃႇတြႃးယူႇယဝ်ႉၶႃႈ။ ႁဝ်းၵျၢင်ႉလီ ႁဝ်းၵမ်လီ ႁဝ်းဢဝ်ၶွင်လီၵႂႃႇတႆႈၼႂ်းၵၢၼ်ၼႂ်းၵျွင်း ၵၢၼ်ၵျွင်းသႃႇသၼႃႇၵေႃႈ တေလႆႈႁိူဝ်ႈႁိူင်းပိူင်းသႂ်လူး။ ႁဝ်းလႆႈယွၼ်းသူးတွင်းတိူင်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇၼွၼ်းၵၢၼ်ၼွၼ်းၵျွင်းၵၼ် ဢဝ်မႃးတႆႈ ဝၼ်းတီႈ 1 ၵေႃႈလႆႈ ဝၼ်းတီႈ 2 ၵေႃႈလီ ၵူၺ်းၼႃႇ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇတၢင်းၸႆးပၵၢၼ်မိူင်းၽၢင် ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႈပိူၵ်ႇဢၢင်ႈၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်ႇတႅမ်ႈ မၢၵ်ႇၼပ်ႉ 16 ၸၢတ်ႈလွတ်ႈ မဵတ်ႉပုင်ႇႁၢင်ႈ ၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ပုၵ်ႈၸေႃႇၵူဝ်းၵႂၢႆႇ ၵိုၵ်းႁိူၼ်းၵိုၵ်းယေး ၵိုၵ်းပီၸေး ၵိုၵ်းဝႆႉၼႂ်းလူတ်ႉလႃးၵႃးၶီႇႁဝ်း ၶႅမ်ႉလီၼႃႇၶႃႈ။ တၢင်းႁဵတ်းတၢင်းသၢင်ႈပွင် တၢင်းၵႂႃႇတၢင်းပႆ တၢင်းႁႃၵိၼ်ႁႃယမ်ႉ ၵႃႉဢွင်ႇၶၢႆမၢၼ် ၼင်ႇႁိုဝ်တေလႆႈၸဵဝ်းဢွင်ႇၼႂ်းပၢၼ်ၵူၼ်းႁဝ်း ယူႇတီႈၼမ်ႉမေႃႇ 20 ဝႃး တီႈဢၼုသဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သႂ်ႇ 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ မႃးၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆး ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇသိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ဝဵင်းၵဵင်းလၢဝ် ဢွၵ်ႇၵႂႃႇၼွၵ်ႈဝဵင်းၵဵင်းလၢဝ်ဢေႃႈ တီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶိုင်ပွင်ပၼ်ၸေးၸုင်ယဝ်ႉၼေႃႈ။ တၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ ဢႃးၵူဝ်းၵႂႃႇတီႈသႅင်ႇၶွင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင်ၶႃႈဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ၶွင်တႄႉတႄႉ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၶႃႈ တီႈဝၢၼ်ႈပႃႇၽႆး တီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၽုၵ်ႇၸေႃႇတီႈၼၼ်ႈ တွင်ႈထၢမ်လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမုင်ႈပွၵ်ႉ သႅၼ်ယွမ်သၢမ်ပူ ၵႂႃႇတီႈႁိူၼ်းမႄႈထဝ်ႈသႅင် တီႈသႅၼ်ယွမ်သၢမ်ပူ ၽုၵ်ႇၸေႃႇလႆႈတီႈၼၼ်ႈၶႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် ၶိုင်ပွင်ပၼ်ၸေႇၸုင်ႇယဝ်ႉၶႃႈ။ တီႈသႅင်ၸိၼ်ႉၸႅင်ႈၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ၽုၵ်ႇၸေႃႇလႆႈတီႈၼၼ်ႈၼေႃႈ။ လႄႈ မၢၵ်ႇၼပ်ႉၵေႃႈ ၶိုင်ပွင်ပၼ်ယဝ်ႉ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ယဝ်ႉၵေႃႈ ဝတ်ႉထုငိုၼ်း တီႈႁဝ်းၶႃႈ ႁူမ်ႈႁွမ်းပွင်ၵၼ် ပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၵူႈၽႃႇသႃႇ ၵူႈၸိူဝ်ႉၶိူဝ်း ႁူမ်ႈႁွမ်းပွင်ၵၼ် ၽွမ်ႉၽဵင်ႇၽွမ်ႉႁူမ်ႈ ၼမ်ႉၼိုင်ႈၸႂ်လဵဝ်ၵၼ် လူႇၵၢမ်ႇဢၢပ်ႈ မိူဝ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 23 ဝူင်ႈပူၼ်ႉမႃး တီႈၵျွင်းၸေႇတီႇထၢတ်ႈလွႆငိူၵ်ႈ ဢိူင်ႇၼႃးသၢႆး တူင်ႇဝဵင်းလီႇၸီႇတွၼ်ႈ လမ်းပုၼ်း ဝတ်ႉထုငိုၼ်းတင်းသဵင်ႈ ပဵၼ်ၼင်ႇပၢတ်ႈဢွၵ်ႇမႃးၵေႃႈ ပဵၼ်ၼင်ႇပၢတ်ႈ 1 ၼင်ႇပၢတ်ႈ 3 ၼင်ႇပၢတ်ႈ 4 ၼင်ႇပၢတ်ႈ 5 ၼင်ႇပၢတ်ႈ 4 ၼင်ႇပၢတ်ႈ 7 လႆႈယူႇ 13 သွင်း 4,504 ၶၼ် 7 ပျႃး 134,547 ဝၢတ်ႇငိုၼ်းထႆး လူႇၵၢမ်ႇဢၢပ်ႈ ယဝ်ႉတင်းမူတ်းတင်းသဵင်ႈ ဢွင်ႇယႃႈဢွင်ႇၵျွင်း သေၶျွင်ႉသေၶျႃး သြႃႇတၵႃႇ တပႄးတပၢၼ်း ၶုပ်ႉၶၢၼ်ဝၢၼ်ဝႆႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီမၢၵ်ႈမီး ၼင်ႇသၼ်ႇတႃႉၵၢင်ၸႂ် ပရၢတ်ႉထၼႃႇ ဢလူဝ်ႇၶွင်ၽႂ်မၼ်း တီႈလႆႈယွၼ်းသူးတွင်းထိုင်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃႇဝီႇ လွႆၸၢင်ႉ ၽုၵ်ႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈ သၢၼ်သူမ်တဵတ်ႉ ၽြႃးၼရေးသူၼ် မႁႃႇရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၼေႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃး ၵျိူဝ်းၸႃးႁဝ်းၶႃႈ လွတ်ႈထမ်ႇမသၵ်ႉၵျႃႇၸွမ်းၵၼ်မိူဝ်ႈၼႆႉၼေႃႈ။ မၵ်ႉၽူဝ်ႇၼိပ်ႉပၢၼ်ႇပဵၼ်ၼင်ႇႁိုဝ် လွတ်ႈၸွမ်းၵၼ်သေလႄႈ ထွမ်ႇတႅဝ်ငဝ်းတေႃႇထိုင်ပၢႆ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၼင်ႇႁိုဝ်ၽီၵူၼ်း ပူၼ်ႉႁုၼ်ႇဢူင်ၽီ မၵ်ႉၽူဝ်ႇၼိပ်ႉပၢၼ်ႇ ၵဝ်ႈတၢၼ်ႇတဵမ်လီ တၢင်းပရိယႃႇ ၸဝ်ႈလၢတ်ႈဝၼ်းပီ မဵတ်ႉတႃႇလႃႇ ႁေႃးမႃးဝႆႉပၼ်လီ ၼင်ႇႁိုဝ်ၽီၵူၼ်း မုၼ်လူၼ်ႉသိူဝ်းၼူဝ်း ပေႃးၽႂ်ၵျၢင်ႉလႆႈ လွတ်ႈမႆႈယၢၼ်တူဝ် ၸဝ်ႈမျၢတ်ႈၽလႃႇ ႁေႃးမႃးပျေႃႇသူ ၵူႈၶုၼ်ၼၢင်း ၵျၢင်ႉတၢင်းမုၼ်သိူဝ်းၼူဝ်း မၵ်ႉၽူဝ်ႇတႃႇလႃႇ ႁေႃးမႃးၽႂ်ၶၼ် ၶိင်ႇၶႃႈဢမ်ႇလိူၵ်ႈ ၵေႃႈထိုၵ်ႇထူပ်းႁၼ် လႆႈၶၢမ်ႇၸၢမ်ႇၸႃႇ ႁေႃးမႃးပိူင်မၼ်း ဢရိယႃႇ တွၼ်ႈၵျႃႉပိူၼ်ႈသုတ်းသၼ်ႇ သႅတ်ႉသတလႃႇ ၸဝ်ႈပျႃးၶႂၢႆးၽႄ ၽီသင်ႇသၵ်းၵူၼ်း မိူၼ်လူၼ်ႉၵႃႇမေႇ ၶွင်ႁႂ်ႈမႃးတူၺ်း လိူၵ်ႈယူၺ်းႁဝ်းၼႆႉ ၼိပ်ႉပႃႇၼႃႇ လၵ်းပျႃးသဵင်ႈတၢင်းၽေး သပ်ႉၽေႃးတလႃႇ ႁေႃးမႃးဢွၼ်လီ ဢဝ်ၶဝ်ႈသၢင်ႈၸႂ် ၸဝ်ႈၼႂ်းဝၼ်းပီ ႁႂ်ႈပၼ်ၶုၼ်ၼၢင်း လွတ်ႈၵၢင်ယၢၼ်ၶီ မျၢတ်ႈထမ်ႇမႃႇ ႁေႃးပျႃးဝႆႉပၼ်လီ ၵႃႈဝိပိင်ႇၺႃႇ ၽႂ်ၵႂႃႇသွၼ်ၵၼ် ပဵၼ်ၽူႈလႆႈမျၢတ်ႈ မူႇလသုတ်းသၢမ် ၵႄႈၵူၼ်းၶုၼ်ၼၢင်း လွတ်ႈၵၢင်ၼႃႈတၢင်း မဵတ်ႉတႃႇလႃႇ ႁေႃးမႃးၸိူဝ်းမဵဝ်းၼမ် ၵုင်ႇၸဝ်ႈႁူၵ်းပႃး မီးမႃးၼမ်ၼႃႇ ႁဝ်းၶႃႈတင်းသဵင်ႈ မွင်ၶိူဝ်းပုင်ႇၺႃႇ ၸဝ်ႈမႃးပၼ်လိုၼ်း ႁႂ်ႈတိုၼ်ႇပျေႃႇယႃႇ မဵတ်ႉတႃႇလႃႇ ႁဝ်းၶႃႈဝႆႈပူႇၸႃႇ သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်းလႄႈ ယွၼ်းပတႃႇ သႃႇထု ဢၼုမေႃးတၼႃႇၸွမ်း။ ယွၼ်းဢၶႂၢင်ႉ သႃႇထု ဢၼုမေႃးတၼႃႇ ၽတ်းႁေႃးၼႃႇမ ၸိုဝ်ႈသဵင် တီႈလႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ လူႇသင်ႇၵၢၼ်းၵမ်ဝႃႈ တဵၼ်းၶဝ်ႈဝႃႈ လူႇတူၼ်ႈငိုၼ်းဝၼ်း ဢွၼ်တၢင်းတီႈတေၶဝ်ႈဝႃႈ ၼိုင်ႈဝူင်ႈ လူႇၵၢပ်ႈဢၢပ်ႇၵႂႃႇယဝ်ႉ ဝတ်ႉထုငိုၼ်း ယူႇၼႂ်းၵၢၼ်ၼႂ်းၵျွင်း ပွင်ဝႆႉယဝ်ႉ တီႈၵျွင်းၸေႇတီႇထၢတ်ႈလွႆငိူၵ်ႈ ဢိူင်ႇၼႃးသၢႆး တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်းၼေႃႈ။ ယွၼ်းဢၶႂၢင်ႉ ၽတ်းႁေႃး တေႃႇပေႃးသုတ်းပေႃးသဵင်ႈ ဝၼ်းဢိတ်းဝၼ်းဢွၼ်ႇ ပီႈၼွင်ႉႁဝ်းၶႃႈ မိူၼ်ၼင်ႇမိူဝ်ႈၼႆႉ ယွၼ်းပတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ တူၺ်းလူး ပိူၼ်ႈပဵၼ်ၵူၼ်းထႆး ပိူၼ်ႈတင်းမႃးႁူမ်ႈႁွမ်းပွင်ႁဝ်း ပီႈၼွင်ႉၵူၼ်းယူၼ်းၵူၼ်းမိူင်းထႅင်ႈ ပီႈၼွင်ႉၶႄႇထႅင်ႈၼေႃႈ ပီႈၼွင်ႉႁဝ်းၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၼၢင်းသူမ်ၽိတ်ႉ သုရတၼၼ်ႇထၵုၼ် ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ။ ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် သိုပ်ႇသၢၼ်ပွင်ၵၢၼ်လီ ၵွင်းမူးၵုသူဝ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း တႃႇဝုၼ်ႇပုၼ်ႈၽွၼ်း လူႇၵၢပ်ႈဢၢပ်ႈပၼ် တေႇဝတႃႇ သြႃႇသမႃး ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ တီႈလႆႈလူႉႁၢႆတၢႆၵႂႃႇပႃး တႃႇဝုၼ်ႇပုၼ်ႈၽွၼ်း လူႇၵၢပ်ႈဢၢပ်ႈပၼ် ၸၢႆးတိင်ႇၶိမ် သႄႉသဵဝ်ႈ ယဝ်ႉၵေႃႈ ၼၢင်းၵိမ်တဵင်ႇ သႄႉသဵဝ်ႈ ယဝ်ႉၵေႃႈ ၸၢႆးသၵ်းတႃး သုရတၼၼ်ႇထၵုၼ် ၸၢႆးသၵ်းသိတ်ႉ သုရတၼၼ်ႇထၵုၼ် ယဝ်ႉၵေႃႈ ၼၢင်းလဵင်ႉသေႃး သႄႉလဵဝ်ႉၶႃႈ ယဝ်ႉၵေႃႈ ၸၢႆးတူဝ်ႁုၺ်ႇ ယဝ်ႉၵေႃႈ သႄႉၸဵင်ႇ ၼၢင်းသိၼ်ၸဝ်ႈ သႄႉၸဵင်ႇၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ 500 500 ဝၢတ်ႇ ယွၼ်းပတႃႇ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထု ၸွမ်းတႃႇၼတၢင်းလီ ၸၢႆးဝုၼ်ႇၼႃႉ ၼၢင်းထွၼ်းလူႇ ၸၢႆးဝၼ်းလႅင်း ပီႈၼွင်ႉတၢင်းၵဵင်းမႆႇ ႁၢင်လူင်ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် 100 100 ဝၢတ်ႇ လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉ။ ဢၼုမေႃးတၼႃႇ သႃႇထု ၸွမ်းၸဝ်ႈတႃႇၼ ပေႃႈသၢင်ႇဢေႃး ၼၢင်းသႅင်ၸိင်ႇၶႃႈ လုၵ်ႈယိင်းမၢတ်ႈဢွင်ႇ တင်းႁေႃတင်းႁိူၼ်းတင်းယေး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် 109 ၶၼ် 9 ပျႃး 199 ဝၢတ်ႇ ပတႃႇ သႃႇထု ဢၼုမေႃးတၼႃႇ လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉၶႃႈ။ ဢၼုမေႃးတၼႃႇ သႃႇထု ၸွမ်း ဢလူဝ်းလူဝ်း ပိူၼ်ႈတႅမ်ႈလိၵ်ႈတႆးပၢၼ်ၵဝ်ႇမႃး ၸူမ်းၼႃႇၶႃႈၼေႃႈ။ လိၵ်ႈလၢႆးတႆးႁဝ်း တေဢမ်ႇလႆႈဝဝ်း တေဢမ်ႇလႆႈမွင် တူၵ်းထွင်ႈဝၢၼ်ႈမိူင်းလႂ် လႆႈဢုပ်ႇၵႂၢမ်းတႆး လႆႈလၢတ်ႈၵႂၢမ်းတႆး လႆႈလူတႅမ်ႈတီႉတွင်း လိၵ်ႈလၢႆးတႆးႁဝ်းၼေႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ပေႃႈလုင်းသေႃးမၢတ်ႈ တင်းႁေႃတင်းႁိူၼ်းတင်းယေး ၵေႃႉတီႈပဵၼ်မေးလီမေးလဝ်း ၸိုဝ်ႈဝႃႈ မႄႈပႃႈမူးဢွင်ႇ ယဝ်ႉၵေႃႈ ၸၢႆးၸုင် ယဝ်ႉၵေႃႈ ၼၢင်းၸၢမ် ၼၢင်းၸုမ်ႈၼႆၶႃႈယဝ်ႉ။ ပေႃးၶႃႈႁဝ်းၽိတ်းၵၼ်တေႃႇ ပီႈၼွင်ႉၸႃႇတိဝဵင်းလၢႆးၶႃႈ ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ တႅမ်ႈမႃး 6 ၶၼ် 60 ဝၢတ်ႇ ဝတ်ႉထုငိုၼ်းမီး 6 ၶၼ် 6 ဝၢတ်ႇ 6 ၶၼ် 6 ပျႃး 66 ဝၢတ်ႇ ယွၼ်းဢၶႂၢင်ႉလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉၶႃႈ။ ဢၼုမေႃးတၼႃႇ သႃႇထုၶႃႈ။ ဢၼုမေႃးတၼႃႇ သႃႇထု ၸွမ်းပီႈၸၢႆးၵုင်ႇမႃႇ တင်းႁေႃတင်းႁိူၼ်းတင်းယေးၶႃႈ။ ၸိုဝ်ႈမေးၼၢင်း မေးလီမေးလဝ်းပိူၼ်ႈ ၸိုဝ်ႈဝႃႈ ၼၢင်းဢုင်ႇ ယဝ်ႉၵေႃႈ လုၵ်ႈၸၢႆး ၸိုဝ်ႈၸၢႆးၸွမ်မိူင်း ယဝ်ႉၵေႃႈ ၸၢႆးဢွင်ႇမိူင်း ၸႃႇတိတၢင်းဝဵင်းလၢႆးၶႃႈ ပီႈၼွင်ႉႁဝ်းၶႃႈ။ တႅမ်ႈမႃးပဵၼ် 6 ၶၼ် 60 ဝၢတ်ႇ ဝတ်ႉထုငိုၼ်းမီး 6 ၶၼ် 6 ပျႃး 66 ဝၢတ်ႇ ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉ ယွၼ်းပတႃႇ သႃႇထု ဢၼုမေႃးတၼႃႇဢေႃႈ။ လိူဝ်သေၼၼ်ႉ မဝ်ႇၵႃးၵၢၼ်လီ ၵွင်းမူးၵုသူဝ်ႇ ပေႃႈသၢင်ႇဢိင်ႇတေႃး ပီႈၼွင်ႉၸႃႇတိဝဵင်းလၢင်းၶိူဝ်းၶႃႈလူးၼႆႉၼေႃႈ။ လူႇတၢၼ်းပၼ် ၵေႃႉတီႈပဵၼ်ပေႃႈၸဝ်ႈၵျေးၸူး တီႈလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ၸိုဝ်ႈႁွင်ႉဝႃႈ ပေႃႈလုင်းယူင်ႇၶႃႈ ပဵၼ်ဝတ်ႉထုငိုၼ်းထႅင်ႈ 5 ၶၼ် 50 ဝၢတ်ႇ ယွၼ်းပတႃႇ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထု ၸွမ်း မႄႈၶူးတွႆႉ ပေႃႈၶူးၸမ်ရိူၼ်း ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ် တင်းၼႃႈႁိူၼ်းတႃယေးၶႃႈ လိူဝ်ပဵၼ်သေ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်ပီႈၼွင်ႉတၢင်းမႄႈႁွင်ႈသွၼ် လႆႈႁူမ်ႈႁွမ်းပွင်တႆႈထိုင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈပႃႇရမီႇၸွမ်းၵၼ်ယဝ်ႉ။ မႄႈၶူးတွႆႉ ပေႃႈၶူးၸမ်ရိူၼ်း လုၵ်ႈလၢင်းလုၵ်ႈလၢၼ် တင်းၼႃႈႁိူၼ်းတႃယေး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်းမႃးထႅင်ႈ 500 500 ဝၢတ်ႇ ယွၼ်းပတႃႇ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ သီႇရိၽွၼ်း ၸၼ်ယႃႇၽွၼ်းသၵုၼ်ၶႃႈ ပီႈၼွင်ႉၶျၢၼ်းမိူင်းမႄႈႁွင်ႈသွၼ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် 2 ၶၼ် 1 ဝၢတ်ႇ 21 ဝၢတ်ႇ ယွၼ်းပတႃႇ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၸၢႆးဢိၼ်းသူမ် ၸိတ်ႉၶူင်းမၼ်ႈ ပီႈၼွင်ႉႁဝ်းၶႃႈ တၢင်းမႄႈႁွင်ႈသွၼ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၶႃႈ 6 ၶၼ် 1 ပျႃး 61 ဝၢတ်ႇ 61 ဝၢတ်ႇ ယွၼ်းၽတ်ႉတႃႇ သႃႇထု ဢၼုမေႃးတၼႃႇ လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉၶႃႈၼေႃႈ။ ၵူၺ်းၼႃႇ ၼႃႇမၸိုဝ်ႈသဵင်ၵေႃႈ တေယွၼ်းလူႇၽတ်ႉႁေႃး မဵတ်ႉတႃႇမင်ႇၵလႃႇပၼ် ဝၼ်းဢိတ်းဝၼ်းဢွၼ်ႇ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ သႃႇထု ဢၼုမေႃးတၼႃႇၸွမ်းလႄႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈႁိူၼ်း မႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ယဝ်ႉၵေႃႈ တၢင်းၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ယူႇၽၢႆႇလဵဝ်တၢင်းၼွင်ၼမ်ႉၼေႃႈ သႅင်ႇႁိူၼ်းပေႃႈလုင်းပရသိတ်ႉၶႃႈ။ ၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝၢင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇတီႈၼၼ်ႈလႆႈၶႃႈ ၶွင်တႄႉတႄႉၼေႃႈ။ ပီႈၼွင်ႉတၢင်းဢိူင်ႇဝဵင်းၶျႆး ႁိမ်းႁွမ်းဝၢၼ်ႈတႆးတႃႈလေႃႉ ပီႈၼွင်ႉဝဵင်းၵဵင်းႁၢႆးၼေႃႈ ၵႂႃႇတီႈဝၢၼ်ႈတႆးတႃႈလေႃႉ တီႈႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းယဵပ်ႉၶူဝ်းလဵင်းလႄႈ ယဵပ်ႉၽႃႈမၢၼ်ႇ တီႈဝၢၼ်ႈတႆးတႃႈလေႃႉ မူႇပွၵ်ႉတီႈ 18 ၶဝ်ႈၵႂႃႇၼႂ်းသွႆး 3 မွၵ်ႈ 50 ယၢင်ႈ ၶဝ်ႈၵႂႃႇယဝ်ႉၼႆၵေႃႈ တေႁူပ်ႉထူပ်းၺႃး ႁိူၼ်းပီႈၼၢင်းဝိလႆးၶႃႈ ပူႇၸေႃႇတီႈၼၼ်ႈလႆႈၶႃႈ ၶွင်တႄႉတႄႉ။ ဢမ်ႇၼၼ် ၼႂ်းဝဵင်းၵဵင်းႁၢႆး ပီႈၼွင်ႉပႃႇၵေႃႇ လွမ်တႆးယႂ်ႇႁဝ်းၶႃႈ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလိၼ်ႁႃႈ တၢင်းၽႄသီႇ တၢင်းလိၼ်ႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇ။ ယဝ်ႉၵေႃႈ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉဢေႃႈ ပီႈၼွင်ႉႁဝ်းၶႃႈ။ ၼမ်ႉၵမ်ၵဵဝ်ႇၸတႃႇၵူၼ်းဝၼ်းဢင်းၵႃး ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ သိုဝ်ႉၶႄၵေႃႈ ၵႂႃႇႁူပ်ႉထူပ်းၺႃးဝၼ်းသွၵ်ႉၵျႃႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပေႃးပဵၼ်ၵူၼ်းလုၵ်ႈဝၼ်းဢင်းၵႃး ပီႈၼွင်ႉႁဝ်းၶႃႈ။ ဝၼ်းဢင်းၵႃး သီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆ ထူင်ပႅၵ်ႉတိုၵ်းပႅၵ်ႉ ပိူၼ်ႈလႄႉၵၼ်ငိူင်ႉဝႄႈ သီၶၢဝ်လႄႈသီလိူင်ၶႃႈ။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေႁိူင်းတူဝ်ႈတွၼ်းၵႂႃႇၼႃႈ လႄႉၵၼ်ၸႂ်ႉသီလမ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းထူင်ပႅၵ်ႉတိုၵ်းပႅၵ်ႉ ၼင်ႇႁိုဝ်တေႁွမ်သိမ်းပွင်ပီႇၸေးဝႆႉ ငိုၼ်းၶမ်းၼမ်လိူင်ႇလႆႈၼၼ်ႉ ပိူၼ်ႈလႄႉၵၼ်ၸႂ်ႉသီၵမ်ႇထဝ်ႇ သီၶမ်း သီပိူၵ်ႇမၢၵ်ႇၸွၵ်ႇ သီၼမ်ႉထၢၼ်ႇၼမ်ႉသၵျႃး ၼင်ႇႁိုဝ်တေလႆႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ လႄႉၵၼ်ၸႂ်ႉသီမူၼ်ႇထဝ်ႈမူၼ်ႇၼုမ်ႇ သီလႅင် သီၶွင်ႇ ယဝ်ႉၵေႃႈသီၶဵဝ် ၼမ်ႉၵမ်ၵဵဝ်ႇၸတႃႇၵူၼ်းဝၼ်းဢင်းၵႃး။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းၼႂ်းဝဵင်းလမ်းပၢင်း ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သီႇၵျႃး ၶွင်တႄႉတႄႉ လႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းႁၢင်ႈၶျတ်းၵေႃႈ ၵႂႃႇတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း မွင်တီႈမွင်တၢင်း ယူႇယၢၼ်ၵႆၼေႃႈ။ ဝၼ်းၶဝ်ဝႃႈ ယႃႇပေလႆႈၵၢတ်ႈလႆႈၵျႃႉ ၼိုင်ႈပီမီးၼိုင်ႈပွၵ်ႈ လႆႈပူႇၸေႃႇမႃးၵူဝ်းၵွႆႇတႆႈ ၼမ်ႉၵမ်ၵဵဝ်ႇၸတႃႇဝႃႇသၼႃႇ တၢင်းႁၵ်ႉတၢင်းပႅင်း ပူႇလႄႈမေး မေးလႄႈပူႇ ယိင်းလႄႈၸၢႆး ၸၢႆးလႄႈယိင်း လႆႈပဵၼ်ၸူႉႁၵ်ႉၵေႃႉတမ်းၸႂ်ၵၼ် ၼင်ႇႁိုဝ်တေလႆႈပဵၼ်ႁိူၼ်းပဵၼ်ယေး မီးပိတ်ႉၸေးၼမ်လိူင်ႇ ပဵၼ်ၶိင်းသထေးၼၢႆးသထေးၵႂႃႇၼႃႈ။ ၵူႈပီပီ ယႃႇပေလိုမ်းၼေႃႈ ၼိုင်ႈပီၼိုင်ႈပွၵ်ႈ ဝၼ်းၶဝ်ဝႃႈ ႁႂ်ႈလႆႈၵႂႃႇပူႇၸေႃႇၶွင်တႄႉတႄႉ မႃးၵူဝ်းၵွႆႇတႆႈ ၵူမ်ႈၵွမ်ႈၼွမ်းဝႆႈယဝ်ႉ ၽွၼ်းလီမၼ်း ႁႂ်ႈမျႃႉထွၵ်ႈမျွၵ်ႈပၼ်ႁဝ်း လီသေဢွၼ်တွၼ်းသေၵဝ်ႇ ဢႃႇၵူဝ်းၵႂႃႇတီႈၼူၼ်းထပူႇရီႇၶႃႈၼေႃႈ။ ၸိူဝ်းၸႃႉယူႇယၢၼ်ၵႆ ႁႅၼ်းဝႆႉဢွၼ်တၢင်းၼေႃႈ တီႈၼူၼ်းထပူႇရီႇ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင် ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈၶႃႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶိုင်ပွင်ပၼ်ယဝ်ႉ မၢၵ်ႇၼပ်ႉ 16 ၸၢတ်ႈလွတ်ႈၵေႃႈ ၶိုင်ပွင်ပၼ်ယဝ်ႉၶႃႈ။ တၢင်းဝဵင်းၶုၼ်ယူမ်းဢေႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပူႇၸေႃႇလႆႈတီႈၼၼ်ႈၶႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈၵေႃႈ ၶိုင်ပွင်ပၼ်ယဝ်ႉ ပီႈၼွင်ႉႁဝ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇၶႃႈ။ ယဝ်ႉၵေႃႈ ပေႃးၵႂႃႇၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႈလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႈလွႆၶေႃ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်းၼၼ်ႉဢေႃႈ။ ၵွပ်ႈပိူဝ်ႈဝႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢၼ်ဝႃႈၼၼ်ႉ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ႈ ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႂ်ႈၵႄႈတမ်းမိုတ်ႈမိုဝ်းပိုဝ်ႉလဵၼ်ႈ ၸိူင်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈ။ မိူၼ်ၼင်ႇမိူဝ်ႈၼႆႉ ပီႈၼွင်ႉႁဝ်းၶႃႈ ပဵၼ်ဝၼ်းပႅတ်ႇၵေႃႈ ဢမ်ႇႁႂ်ႈတႆႈလူး ပီႈၼွင်ႉႁဝ်းၶႃႈ။ ပေႃးၸေႇတၼႃႇပိူၼ်ႈ ပဵၼ်ၵၢၼ်ၵႃႉၵၢၼ်ၶၢႆ ပိူၼ်ႈႁႂ်ႈတႆႈလႆႈ ၵူႈဝၼ်းၵူႈဝူင်ႈ ၵူႈၶိင်ႇၼႃႇလီႇ ၵွင်းမွင်းယၢမ်းဢေႃႈ တႆႈလႃႈ တႆႈလႃႈၼႃႇ ၸွင်ႇႁၼ်ၶႃႈၼႄႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸေႇတၼႃႇၼၼ်ႉ ၸႂ်ႈပဵၼ်ၶွင်ၵႃႉၶွင်ၶၢႆ တေလႆႈၼပ်ႉတွၵ်ႇၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်လိူၼ်မႂ်ႇ ဝၼ်းလႂ်ထုၼ်းလိူၼ်လွင်ႈ ဝၼ်းလႂ်လီ မွင်ဝူင်ႈမွင်လိူၼ် ဝၼ်းလီၵေႃႈၼမ် ဝၼ်းထုၼ်းၵေႃႈလိူင်ႇ ပဵၼ်ၼင်ႇၼႆၶႃႈ။ မွင်လိူၼ်ၵေႃႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်းမီးဢေႇ ပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းဝၢၼ်ႈမွၵ်ႇၸမ်ပေႇ ပီႈၼွင်ႉတၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇပုၵ်ႈၸေႃႇလႆႈတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႇယုၼ်ႇ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၵႂႃႇတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူဝ်ႈၽုၵ်ႈပဵၼ်ပုၵ်ႈတႃႇႁူး ဝၼ်းပုတ်ႉ တီႈ 26 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ လိူၼ်ပီႈၼွင်ႉတႆးႁဝ်း လိူၼ် 8 တုတိယမႂ်ႇ ၶိုၼ်ႈ 9 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈ ပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈဢေႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ ပုၵ်ႈတႃႇႁူးမိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ ဝၼ်းမင်ႇၵလႃႇလီ မင်ႇၵလႃႇမျၢတ်ႈ မွင်သမ်ႇမွင်လွင်ႈ ၵေႃႈႁဵတ်းလႆႈယူႇ ၵူၺ်းၼႃႇဝႃႈ ဢမ်ႇမျၢတ်ႈၼမ်ႉတွၼ်းပူၼ်ႉပၢၵ်ႇၼေႃႈ။ ပုၵ်ႈတႃႇႁူး ပိူၼ်ႈလႄႇၵၼ် ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပုၵ်ႈတႃႇႁူး ဢမ်ႇလႄႇၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ ဢမ်ႇလီတေၸႃႉၽုၵ်ႇသွမ်ႈ တႅပ်းဢိတ်းၵိၼ် ဢမ်ႇလီႁဵတ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ သၢႆႈၶူၼ်ႁူဝ် ၵႅတ်းၶူၼ်ႁူဝ် ထၢၵ်ႈၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈၸႃႉၸိူဝ်းၼႆႉ။ မင်ႇၵလႃႇလီ မင်ႇၵလႃႇမျၢတ်ႈ တၼ်ႇတၼ်ႇယႃႇယႃႇ ႁဵတ်းလႆႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇ ၶၢႆႉၶဝ်ႈၶူဝ်းၵုၼ်ႇမႂ်ႇ လွင်းၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်လႆႈလီၶႃႈ။ ပဵၼ်ဝၼ်းမႁႃႇသရေႃးၵႃႉ ၶဝ်ႈလူၼ်ႉၶိုၼ်ႈတူင်ႇယၢၼ်းၶႃႈ။ ပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ ၸႃႉၸိူဝ်းၼႆႉ တၼ်ႇတၼ်ႇယႃႇယႃႇ ႁဵတ်းလႆႈၼေႃႈ။ ၵူၺ်းၼႃႇဝႃႈ ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပုၵ်ႈၸေႃႇမႃးဝႆႉ ဢဝ်ၽႆးၸပ်းတဵၼ်းတႂ်ႈ ဝၼ်းသွၵ်ႉၵျႃႇတီႈ 28 ၸၼေႇတီႈ 29 တၼင်းၼူၺ်ႇတီႈ 30 တၼင်းလႃႇတီႈ 31 လႄႈ ဝၼ်းၶဝ်ႈဝႃႇဢင်ႇၵႃႇတီႈ 1 ၸႃႉၸိူဝ်းၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မႅတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၶူဝ်ဝၢၼ်ႈႁဝ်ႈ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ တၢင်းမိူင်းတႆးၵေႃႈ တီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႉ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇသွင် ပွၵ်ႉ 5 ဝၢၼ်ႈပၢင်ၵၢတ်ႇ။ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းဢေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇ တီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႈလႆႈၶႃႈၼေႃႈ။ ၸိူဝ်းၸႃႉယူႇယၢၼ်ၵႆၵေႃႈ ႁၢင်ႈႁႅၼ်းဝႆႉဢွၼ်တၢင်းၶႃႈ။ ထိုင်ဝၼ်းၶဝ်ႈဝႃႇမႃး ႁႂ်ႈႁဝ်းလႆႈၵႂႃႇပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵွႆႇတႆႈ ပီႈၼွင်ႉႁဝ်းၶႃႈ ဢမ်ႇဝႃႈမိူင်းတႆးလႄႈမိူင်းထႆး ပဵၼ်ၼင်ႇၼႆၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃးဢၸရိယႃးၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီ ၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၶႅၼ်းတေႃႈမီးတၢင်းမဵတ်ႉတႃႇတြႃး ၵျႂႃႇလူင်းမႃး ၵျွတ်ႇမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ် မၢၵ်ႈမီးတူဝ်ႈတွၼ်း တၢင်းႁဵတ်းဢၢင်ႈသၢင်ႈပွင် ၵျၢမ်ႇမႃႇၶတ်းၸႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တဵမ်ထူၼ်ႈၸေႇၸုင်ႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး မျႃး သြႃႇမျႃး မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ မႁႃႇၵရုၼိၵေႃး ၼႃႇထေႃး ႁိတႃႇယ သပ်ႉပပႃႇၼိၼံ ပုရေတွႃႇ ပႃႇရမီႇ သပ်ႉပႃႇ ပတေႃး သမ်ႇပေႃးထိမုတ်ႉတမံ ဢေတေၼ သသဝၸေၼ သေႃးထိ မေႁေႃးတု သပ်ႉပတႃႇ သေႃးထိ တေႁေႃးတု သပ်ႉပတႃႇ။